ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်တူဝ်မႄႈလိၵ်ႈတႆးၶႃႈၼေႃႈ။ တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢႅတ်ႉၼႆႉၶႃႈၼေႃႈ။ သိုပ်ႇဢဝ်တီႈၶေႃႈ 11 ၵႂႃႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ် ၵူႈၵမ်းသွင်ၵမ်းၶႃႈၼေႃႈ ပိူဝ်ႈပၼ်ဢဵၼ်ႁႅင်းၵၼ်ၶႃႈၼေႃႈ။ မၢႆ 11 ၶႃႈ။ ၽ ဢႄတၢင်ႇ တ ၽႅတ်ႈ ၽႅတ်၊ ၽ ဢႄတၢင်ႇ တ ၽႅတ်ႈ ယၵ်း ၽႅတ်ႇ၊ ၽ ဢႄတၢင်ႇ တ ၽႅတ်ႈ ၸမ်ႈ ၽႅတ်ႈ၊ ၽ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ၽႅတ်း၊ ၽ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ၽႅတ်ႉ၊ ၽ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ၽႅတ်ႊ။ ၽႅတ် ၽႅတ်ႇ ၽႅတ်ႈ ၽႅတ်း ၽႅတ်ႉ ၽႅတ်ႊ။ ၶေႃႈ 12။ ၾ ဢႄတၢင်ႇ တ ၽႅတ်ႈ ၽႅတ်၊ ၾ ဢႄတၢင်ႇ တ ၽႅတ်ႈ ယၵ်း ၽႅတ်ႇ၊ ၾ ဢႄတၢင်ႇ တ ၽႅတ်ႈ ၸမ်ႈ ၽႅတ်ႈ၊ ၾ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ၽႅတ်း၊ ၾ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ၽႅတ်ႉ၊ ၾ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ၽႅတ်ႊ။ ၽႅတ် ၽႅတ်ႇ ၽႅတ်ႈ ၽႅတ်း ၽႅတ်ႉ ၽႅတ်ႊ။ ၶေႃႈ 13။ မ ဢႄတၢင်ႇ တ ၽႅတ်ႈ မႅတ်၊ မ ဢႄတၢင်ႇ တ ၽႅတ်ႈ ယၵ်း မႅတ်ႇ၊ မ ဢႄတၢင်ႇ တ ၽႅတ်ႈ ၸမ်ႈ မႅတ်ႈ၊ မ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ မႅတ်း၊ မ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ မႅတ်ႉ၊ မ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ မႅတ်ႊ။ မႅတ် မႅတ်ႇ မႅတ်ႈ မႅတ်း မႅတ်ႉ မႅတ်ႊ။ ၶေႃႈ 14။ ယ ဢႄတၢင်ႇ တ ၽႅတ်ႈ ယႅတ်၊ ယ ဢႄတၢင်ႇ တ ၽႅတ်ႈ ယၵ်း ယႅတ်ႇ၊ ယ ဢႄတၢင်ႇ တ ၽႅတ်ႈ ၸမ်ႈ ယႅတ်ႈ၊ ယ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ယႅတ်း၊ ယ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ယႅတ်ႉ၊ ယ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ယႅတ်ႊ။ ယႅတ် ယႅတ်ႇ ယႅတ်ႈ ယႅတ်း ယႅတ်ႉ ယႅတ်ႊ။ ၶေႃႈ 15။ လ ဢႄတၢင်ႇ တ ၽႅတ်ႈ လႅတ်၊ လ ဢႄတၢင်ႇ တ ၽႅတ်ႈ ယၵ်း လႅတ်ႇ၊ လ ဢႄတၢင်ႇ တ ၽႅတ်ႈ ၸမ်ႈ လႅတ်ႈ၊ လ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ လႅတ်း၊ လ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ လႅတ်ႉ၊ လ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ လႅတ်ႊ။ လႅတ် လႅတ်ႇ လႅတ်ႈ လႅတ်း လႅတ်ႉ လႅတ်ႊ။ 11 ထႅင်ႈၵမ်းၶႃႈၼေႃႈ။ ၽႅတ် ၽႅတ်ႇ ၽႅတ်ႈ ၽႅတ်း ၽႅတ်ႉ ၽႅတ်ႊ။ ၶေႃႈ 12။ ၽႅတ် ၽႅတ်ႇ ၽႅတ်ႈ ၽႅတ်း ၽႅတ်ႉ ၽႅတ်ႊ။ ၶေႃႈ 13။ မႅတ် မႅတ်ႇ မႅတ်ႈ မႅတ်း မႅတ်ႉ မႅတ်ႊ။ ၶေႃႈ 14။ ယႅတ် ယႅတ်ႇ ယႅတ်ႈ ယႅတ်း ယႅတ်ႉ ယႅတ်ႊ။ ၶေႃႈ 15။ လႅတ် လႅတ်ႇ လႅတ်ႈ လႅတ်း လႅတ်ႉ လႅတ်ႉ လႅတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇပီႈၼွင်ႉတႆးၶဝ် တေလႆႈႁၼ်ၵႂႃႇၸွမ်းမၼ်း ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။